တႆးၵေႃႉၶႃႈ လၢႆလၢႆၵေႃႉ မႆႈၸႂ်ဝႃႈ ၵူဝ်ၶႃႈဢမ်ႇၵိၼ်ၶဝ်ႈၼႆၶႃႈဝႃႈ။ ၵႆႉၵႆႉၵိၼ်ၶဝ်ႈဢိတ်း ၵူဝ်ယွမ်တၢႆၼႆၶႃႈ။ တေမၼ်းၼႄၶႃႈၼႃႇ တွၼ်ႈတႃႇဝႃႈ ဢမ်ႇၵိၼ်ၶဝ်ႈၵူၺ်းၵႃႈ ပေႃးၼႅတ်ႈမႃးႁႂ်ႈ ပေႃးတွင်ႉမႆႈၶဝ်ႈၶႃႈ ၵႆႉၵိၼ်ဢီႈသင်ၼႆၶႃႈ။ တေပဵၼ်ဢၼ်ၼႆႉၶႃႈ။ ဢၼ်ၼႆႉတေပဵၼ်မၢၵ်ႇႁွၼ်ၼၵႃးၶႃႈၼႃႇ ၶႃႈသိုဝ်ႉဝႆႉ။ ဢၼ်ၼႆႉတင်းၵိၼ်ၵႂႃႇယဝ်ႉ သီႇႁူၺ်ႇယဝ်ႉၵွၼ်ႇၶႃႈ။ ၵိုတ်းထႅင်ႈ သွင် သီႇ ႁူၵ်း ပႅတ်ႇ ၵဝ်ႈ ၵိုတ်းထႅင်ႈၵဝ်ႈလုၵ်ႈ ၵိၼ်ၵႂႃႇသီႇႁူၺ်ႇယဝ်ႉၶႃႈၼႃႇ။ ပေႃးဝႃႈၶႃႈတွင်ႉမႆႈၶဝ်ႈႁႄႉ ၶႃႈဢမ်ႇတၼ်းၵႂႃႇႁႃၵိၼ်ၶဝ်ႈၵိၼ်ၽၵ်းၼႆ ၶႃႈၵေႃႈတေၵိၼ်ၸိူင်ႉၼႆၶႃႈ။ ဢေႃႈ ႁိုဝ်ၸႂ်ႈလႃႇတေႃႈ ၼႆႉတီႈၼႆႈမီးထႅင်ႈလုၵ်ႈၶႃႈၼႃႇ 10 လုၵ်ႈ ၶႃႈၵိၼ်ၵႂႃႇသီႇႁူၺ်ႇၵေႃႈ ၶႃႈသိုဝ်ႉမႃး 14 လုၵ်ႈၶႃႈၼႃႇ။ ဢူဝ်ႇၶေႇၶႃႈ တေၵိၼ်ၸိူင်ႉၼႆၶႃႈ ယႃႇမႆႈၸႂ်ၶႃႈၼႃႇ တေပႆႇတၼ်းယွမ်တၢႆၵၼ်ၶႃႈ။ ၼႅတ်ႈ ၵၢၼ်ၼႅတ်ႈၸိူင်ႉႁိုဝ်တႄႉၵေႃႈ ယဝ်ႉၵေႃႈ မီးၽႂ်လႆႈၸႂ်ၵိၼ် ဢၼ်ပဵၼ်မၢၵ်ႇႁွၼ်ၼၵႃးၼႆႉၽွင်ႈၶႃႈ။ မၢၵ်ႇႁွၼ်ၼၵႃးၼႆႉ မၼ်းတေမီးၽွၼ်းလီတႄႉတႄႉဝႃႈဝႃႈၶႃႈၼႃႇ။ မၼ်းၸွႆႈယွမ်းလႆႈ ဢၼ်ပဵၼ်တၢင်းပဵၼ်လိူတ်ႈၶိုၼ်ႈ တူၺ်းတူဝ် ၸိူဝ်းၼႆႉပႃး ယဵဝ်ႈဝၢၼ် ၸိူဝ်းၼႆႉပႃးၶႃႈ။ ၵိၼ်ပၼ်ၼမ်ၼမ်ၶႃႈ။ ပေႃးဝႃႈပဵၼ်တီႈမိူင်းမၢၼ်ႈႁဝ်းတႄႉ တေလႆႈဝႃႈၵႃႈၶႃႈၼႃႇ ၼိုင်ႈလုၵ်ႈၼႆႉ။ မိူဝ်ႈၶႃႈယူႇမိူင်းႁဝ်းၼႆႉ ၶႃႈတေဢမ်ႇသိုဝ်ႉၵိၼ်လႆႈၶႃႈ။ ယွၼ်ႉပိူဝ်ႈသင် မၼ်းတေပဵၼ်လုၵ်ႈ 1200 3000 ဝႃႈၸိူင်ႉၼႆ မၢင်ပွၵ်ႈၵေႃႈ 1500 ဝႃႈၸိူင်ႉၼႆၶႃႈၼႃႇ။ ပေႃးလုၵ်ႈၶႅမ်ႉ ၵေႃႈတီႈမိူင်းထႆးၼႆႉတႄႉၵေႃႈ တေလႆႈဝႃႈ ၵႃႈၶၼ်မၼ်းတိူဝ်းသၢင်ႇထုၵ်ႇတႄႉတႄႉဝႃႈဝႃႈၶႃႈ။ ယွၼ်ႉပိူဝ်ႈမၼ်းမီးၼမ်ၵေႃႈပႃးၼၼ်ႉၼႃႇၼႆႉ။ ပေႃးပဵၼ်တီႈမိူင်းႁဝ်းတႄႉၵေႃႈ မၼ်းပေႃးမီးၼမ်လႆႈ လႆႈဢဝ်မိူင်းမၢၼ်ႈၶိုၼ်ႈၸိူင်ႉၼႆႁႃႉၼႆၵေႃႈ မၼ်းၵႃႈ ဢေႃႈၶႃႈ။ ၵူၺ်းၵႃႈ ၶၼ်ငိုၼ်းမိူဝ်ႈလဵဝ်တႄႉၵေႃႈ ငိုၼ်းမိူင်းႁဝ်းၼႆႉ ၵႃႈၶၼ်တူၵ်း ငိုၼ်းတူၵ်းႁႅင်းၼႃႇ ငိုၼ်းသိုဝ်ႉၼမ်ၼမ်ႁႂ်ႈၵေႃႈ တၢင်ႇၵႆလႆႈၼိုင်ႈလုၵ်ႈလႄႈ တႄႉၶႃႈၵေႃႈ ဢမ်ႇႁူႉမိူၼ်ၵၼ်ၼႃႇ။ မိူဝ်ႈလဵဝ်တႄႉၵေႃႈ ဝႃႈၵႃႈၶၼ်မၼ်းၼိုင်ႈလုၵ်ႈ မိူင်းႁဝ်းတူၵ်းၵႃႈႁိုဝ်ၼႆ မိူဝ်ႈၶႃႈ ပီ 2019 ႁႂ်ႈ မိူဝ်ႈၶႃႈပႆႇမႃးမိူင်းထႆးတႄႉ တေတူၵ်းၼိုင်ႈလုၵ်ႈၼႆႉ 1200 3000 မၢင်တီႈၵေႃႈပဵၼ် 1500 ၸိူင်ႉၼႆၶႃႈ။ ဢၼ်ၼႆႉၶႃႈ ဢမ်ႇတၼ်းတၢႆၵွၼ်ႇၼႃႇ ဢမ်ႇတၼ်းယွမ်တၢႆၵွၼ်ႇၶႃႈ။ ၽႃႇၶိူင်ႈ ယဝ်ႉၵေႃႈ ၸေႃႉၵိၼ်ၸိူင်ႉၼႆၶႃႈၼႃႇ။ ဝၢၼ်ၼႃႇၶႃႈ။ ယဝ်ႉၵေႃႈ မၼ်းၸဵမ်းလီ ၸဵမ်းမႃး ၸဵမ်းဢႃႈ။ ၶဝ်ဝႃႈ ပေႃးမၼ်းၸဵမ်းတူဝ်ၼႆႉလႄႈ ၵူၼ်းပဵၼ်ယဵဝ်ႈဝၢၼ် ဢမ်ႇၵိၼ်လႆႈၶႃႈၼႃႇ။ ဢလူဝ်း ၼမ်ႉလၢႆးပေႃးၸဵတ်း ဢၼ်ဝၢၼ်ၼႃႇ။ ၵူၼ်းပဵၼ်ယဵဝ်ႈဝၢၼ်ၼႆႉ လႅပ်ႈတေဢမ်ႇၵိၼ်လႆႈၶႃႈၼႃႇ။ ယွၼ်ႉပိူဝ်ႈသင်ဢၼ်ၼႆႉ ဢူဝ်ႈ ၶဵဝ်ပႃးၺႃးပိူၵ်ႇဢႃႈ။ ပေႃးဝႃႈမၼ်းၸဵမ်းၼႆၼႆႉ တေႁဵတ်းႁႂ်ႈသဵၼ်ႈလိူတ်ႈႁဝ်းမီး တိူဝ်းမီးၵိူဝ်ဝၢၼ်ထႅင်ႈလႆႈၼႆ ၼႄႉၼမ်းဝႃႈ ယႃႇပေၵိၼ်ဢၼ်ၸဵမ်းမႃးၶႃႈၼႃႇ။ ႁဵတ်းၼႆ မိူဝ်ႈၶႃႈယူႇမိူင်းႁဝ်းၼႆႉၼႆႉ ၶႃႈၵိၼ်ၼႃႇၵႃႈမွၵ်ႈတီႈ ၶႃႈၵိၼ်မၢၵ်ႇႁွၼ်ၼၵႃးၼႆႉ တေလႆႈဝႃႈမၼ်းပဵၼ်ဢၼ်ၸၢင်ႇၸၢင်ႇ ၵေႃႈလွတ်ႈဢၼ်ၸိူဝ်းၼႆႉၶႃႈၼႃႇ။ ၵေႃႈဢၼ်ၼႆႉသမ်ႉၸဵမ်းၸဵမ်းဢႃႈ။ ယႃႇပေၵိၼ်ၼေႃႈၶႃႈၼႃႇ။ ၵမ်းမႃးတေဝႃႈ ၼူၼ်းၶမ်းဝႃႈ ဢၼ်ပဵၼ် မၼ်းႁၢႆယဵဝ်ႈဝၢၼ်ဝႃႈၼႆၵေႃႈ ၵိၼ်ၼႃႇ ၼမ်ႉၵိုၼ်းတိူဝ်းၸဵမ်းႁႂ်ႈၵမ်းမႃး ၸဝ်ႈတၢႆၸဝ်ႈၶႃႈၼႃႇ။ ၵမ်းမႃးၶႃႈတေလႆႈဝူၼ်ႉလႆႈတၢမ်ပႃး။ ၵေႃႈယႃႇ တီႈမိူင်းႁဝ်းၼႆႉၸၢင်ႇဢႃႈၼႃႇ။ မီးၽႂ်ယၢမ်ႈၺႃးၸိူင်ႉႁိုဝ်ၽွင်ႈ ၺႃးဢၼ်ၸၢင်ႇႁႃႉ ဢၼ်ၸဵမ်း မၢၵ်ႇႁွၼ်ၼၵႃး။